သုင် ဝူၼ်ႉမိူဝ်ႈလႂ် ၸဵပ်းၸႂ်မိူဝ်ႈၼၼ်ႉ၊ ႁၼ်မိူဝ်ႈလႂ် ၸဵပ်းၸႂ်မိူဝ်ႈၼၼ်ႉ။ မိူင်းၵေႃႈ မိူင်းတႆးဢႃႈ၊ ပွတ်းႁွင်ႇ သူၵေႃႈ ယၢမ်ႈၶႅၼ် ပႅပ်ႈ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 မႃး တႃႇသေႇ ပေႃးတေႃႇတႆး။ ႁဵတ်းသင်လႃႇၼႆ ၶူဝ်းလၢႆးၼႆႉ ဢမ်ႇၸႂ်ႈလႆႈ ဢဝ်ႁႅင်းသိုၵ်း ဢၼ်လမ်းလိုၵ်ႉလမ်းတေႃး သူႁဵတ်းၼႆၼႃႇ။ ယူႇၸွမ်းၶႅပ်ႇဝဵင်းဢေႈ။ သင်ဝႃႈ သူဝူၼ်ႉၵႂၢင်ႈၵႂၢင်ႈ ဝႆႉၸႂ်ယၢဝ်းယၢဝ်း ဝၼ်းမိူဝ်ႈဝၼ်းၼၼ်ႉ ဝၼ်းၼႆႉၵေႃႈ တေဢမ်ႇပဵၼ်ၼႆ။ သင်သူတႅပ်းတတ်းသဵၼ်ႈၸႂ်မိူဝ်ႈၼၼ်ႉလီလီ ဢမ်ႇထွမ်ႇၵႂၢမ်းပိူၼ်ႈ ဢမ်ႇထွမ်ႇၵႂၢမ်းပီႈယႂ်ႇသူၼႃႇပုၼ်ႉ ဢမ်ႇဢဝ်တေႃးသမႃႇၼသေ ၸႂ်ႉတိုဝ်းတႆးတေႃႇတႆးၼင်ႇၵၼ် ဝၼ်းမိူဝ်ႈၼၼ်ႉ ဢမ်ႇပဵၼ်သင် ဢမ်ႇပဵၼ်ၼႆ။ သူတေဢမ်ႇလႆႈလႅၼ်ႈၼႆၼႆ သူတေဢမ်ႇလႆႈပၢႆႈဝႆႉၼႆၼႆ။ ပဵၼ်ယွၼ်ႉသင်လႃႇၼႆ ပဵၼ်ယွၼ်ႉသူၸႂ်ႉတေႃးသမႃႇၼ ၸႂ်ပၢႆးဝူၼ်ႉဢၼ်ၵႅပ်ႈတိုၼ်ႈသေလႄႈ လိုပ်ႈၶူဝ်းလၢႆး။ သင်ဝႃႈပဵၼ်ၸိူင်ႉၼၼ် သင်ဝႃႈသူႁဵတ်းလီတေႃႇၵၼ်ဝၼ်းမိူဝ်ႈၼၼ်ႉ ဢမ်ႇၶႅၼ်ၵဵပ်းၶွၼ်ႇၵၼ်သေ ဢမ်ႇမၢပ်ႇၼႄးၶူဝ်းလၢႆးပူၼ်ႉပႅၼ်ၼႃႈတီႈၼႆႉ ဝၼ်းမိူဝ်ႈၼႆႉ သူတၢင်ႇလိၵ်ႈမႃးတီႈၶူဝ်းလၢႆး မႃးၸွႆႈႁဝ်းလႄႈၼႆ သူႁူမ်ႈႁႅင်းႁူမ်ႈၸႂ်ၵၼ်ၼႆ ပွတ်းႁွင်ႇၼႆႉ ဢမ်ႇပဵၼ်ၼႆ ဢမ်ႇလႅဝ်ပေႃးတၢၼ်ႇၼႆႉ။ ပဵၼ်ယွၼ်ႉပၢႆးဝူၼ်ႉသူ ပဵၼ်ယွၼ်ႉတၢင်းႁဵတ်းဢၵျၢင်ႉသူဝႆႉ ၼႂ်းၸုမ်း SSPP ၼႆႉၼႃႇ။ ၵဝ်ၶႃႈဢမ်ႇၸႂ်ႈမႃးလႃႇ မႃးယဵပ်ႇဢၼ်မိူဝ်ႈသူလူမ်ႉၸႂ်ႈ။ ၵဝ်ၶႃႈၶႂ်ႈႁႂ်ႈသူဝူၼ်ႉႁဵတ်းႁႂ်ႈပဵၼ်တွၼ်ႈသွၼ်ပုၼ်ႈတႃႇတပ်ႉၸုမ်းသူ ၼႂ်းၵၢၼ်တီႈသူတေတႅပ်းတတ်းသဵၼ်ႈၸႂ် တေႁဵတ်းသင်။ ဢမ်ႇၸႂ်ႈပိူၼ်ႈမႃးတႅပ်းတတ်းသဵၼ်ႈၸႂ်ပၼ်ႁဝ်း ပိူၼ်ႈမႃးၸီႉသင်ႇပၼ်ႁဝ်း ႁဵတ်းၸွမ်းပိူၼ်ႈဢၼ်ပိူၼ်ႈႁဵတ်းၼၼ်ႉ။ ၵွပ်ႈပိူဝ်ႈဝႃႈ ပေႃးႁဝ်းဢမ်ႇမီးဢွင်ႇဝူၼ်ႉႁင်းၵူၺ်းၼႆ ႁဝ်းၵႂႃႇတႅပ်းတတ်းသဵၼ်ႈၸႂ် ႁဝ်းၵႂႃႇတၢႆၵေႃႈ ႁဝ်းၵေႃႈတၢႆလၢႆဝၼ်း ႁဝ်းၵိၼ်ၶီႈ ႁဝ်းၵေႃႈလႆႈၵိၼ်ၶီႈဢႃႈ။ မၼ်းပဵၼ်ၸိူင်ႉၼႆ။ သမ်ႉထႅင်ႈလွင်ႈၼိုင်ႈ ၶႂ်ႈၽၢၵ်ႇထိုင်ဢၢႆႈလွႆၶေႃးဝႃႈ ဝၼ်းမိူဝ်ႈၼႆႉ မႂ်းဢွၵ်ႇမႃးလၢတ်ႈလႄႈၼေႃႈ ၵႂၢမ်းၼႆႉ ၵႂၢမ်းၸိူဝ်းၼႆႉ။ မိူဝ်ႈပိူၼ်ႈလမ်းလိုပ်ႈၶူဝ်းၶဵဝ်ၼႆႉ မႂ်းႁဵတ်းသင် မႂ်းယူႇၼႆႉ သီႇသီႇ မႂ်းယင်းဢမ်ႇႁတ်းတၵ်ႉသဵင်ၼႆႉ မႂ်းဢဝ်ၶိုၼ်းလႄႈ လၢတ်ႈလႄႈ တိုၵ်းသူၼ်းလႄႈ တိုၵ်းသူၼ်းၶူဝ်းၶဵဝ် ႁႂ်ႈတိုၵ်းၶိုၼ်းလႄႈ။ ၼႆႉ ပေႃးၶူဝ်းလၢႆးမႂ်းၸႂ်ႉတိုၵ်းသူၼ်းၶူဝ်းလၢႆး တီႈၼႆႈလႃႇ ႁႂ်ႈတိုၵ်းၶူဝ်းလၢႆးပႅတ်ႈ ၶူဝ်းလၢႆးပႅတ်ႈ တိုၵ်းပႅတ်ႈၵူၼ်းယူႇမိူင်းထႆးဝႃႈ တိုၵ်းဢၼ်ၼၼ်ႉၼႆႉ လွတ်ႈသိုၵ်းဢၼ်ၶၢႆမႆႉၶၢႆထိူၼ်ႇၼႆႉ ၸိုဝ်ႈတႆးၼႆႉ မၼ်းၼဝ်ႈ သင်ဝႃႈမီးၶူဝ်းလၢႆးၼႃႇ မၼ်းၼဝ်ႈပႅတ်ႈမူတ်းဢႃႈ မၼ်းဢမ်ႇၵိုတ်းသင်ဢႃႈ။ မၼ်းၼဝ်ႈဢႃႈ သင်ဝႃႈမီးၶူဝ်းလၢႆးမႃးႁဵတ်းပဵၼ်ဝၼ်းမိူဝ်ႈၼႆႉၼႃႇ ပိူၼ်ႈႁၼ်ဢဝ် ပိူၼ်ႈႁၼ်ႁူဝ်ႁဝ်း ပိူၼ်ႈဝႃႈႁဝ်းၵွႆမူတ်းဢႃႈ။ ႁဵတ်းသင်လႃႇၼႆ ၵိင်ႇသိူဝ်ထႅၼ်ႈၵေႃႈ ၵမ်းၵႂႃႇပဵၼ်ပူႇတုၵျီးလႄႈ ၵမ်းလႅၼ်ႈမႃး ၵမ်းလႅၼ်ႈၵႂႃႇၼႆ ၵမ်းၸဝ်ႈလႆႈမႃးၵေႃႈ ပဵၼ်ပူႇတုၵျီးလႄႈ ၵေႃႈ ပိူဝ်ႈၵဝ်ႈၵၢင်ႉၶဝ်မႃးလိုပ်ႈပႅတ်ႈၵေႃႈ ၶိုၼ်းယူႇဢမ်ႇလႆႈလူး ၸဝ်ႈၵၢင်ႉၶဝ်မႃးၽဵဝ်ႈဝႆႉၼႃႇ သႅင်ၵႅဝ်ႈ လႆႈၶိုၼ်းမႃး ၶိုၼ်းဝၢၼ်ႈႁႆးၼႆ ႁဵတ်းၼႆၵၼ်ၼႃႇ။ ႁဝ်းႁဵတ်းပၼ်ႇတူင်ႇ ပၼ်ႇတူင်ႇႁဵတ်းၼႆ ပၼ်ႇတူင်ႇ ပၼ်ႇတူင်ႇမႃးႁဵတ်းၼႆၵၼ်ၼႃႇ။ မိူၼ်ၵႃႈပၢတ်ႇ ၵႃႈလမ်းပူင်းၵၼ်ၼႃႇ။ လွင်ႈၼႆႉၼႆႉ ပဵၼ်တွၼ်ႈသွၼ်ပုၼ်ႈတႃႇ ၼႂ်းတပ်ႉၸုမ်းသူလႄႈ ၵူၼ်းလူင်သူ တီႈဢၼ်သူၸႂ်ႉဢွၵ်းဢေႃပိူၼ်ႈဝူၼ်ႉတႅၼ်းႁဝ်း တီႈဢၼ်ႁဝ်းဢမ်ႇဝူၼ်ႉႁင်းၵူၺ်း ႁဝ်းဢမ်ႇတႅပ်းတတ်းသဵၼ်ႈၸႂ် တီႈဢၼ်ႁဝ်းပဵၼ်ၼိူဝ်ႉလိူတ်ႈ သၢႆၸိူဝ်ႉၶိူဝ်းတႆးၸႅတ်ႈၸၢင်ႇၼၼ်ႉ ယွၼ်ႉပိူဝ်ႈႁဝ်းဢဝ်ပၢႆးဝူၼ်ႉဢၼ်ပိူၼ်ႈ ၶႂ်ႈလႆႈၶႂ်ႈပဵၼ် ၶႂ်ႈဢူမ်ဢိုၼ်ၸိူဝ်ႉၶိူဝ်းႁဝ်း ၶႂ်ႈယိုတ်းဢဝ်မိူင်းတႆးႁဝ်း ၶႂ်ႈဢဝ်ထွၼ်ႇႁိၼ် ဝေႃႇႁိၼ် ပႃႇမႆႉ ပၢၼ်ႇၶိူဝ်း လွႆပႃႇ လဝ်ႉၵႆႇ လဝ်ႉၵႆႇ ဢၼ်ၼၼ်ႉ ၸွင်ႇသူႁူႉတီႈမႃးတီႈပွင်ႇမၼ်း။ မိူဝ်ႈတၢင်းမီးၶႄႇၸိၼ်းႁေႃႉၵေႃႉၼိုင်ႈ သွင်ၵေႃႉၽူဝ်မေး မႃးယူႇတီႈလဝ်ႉၵႆႇ မႃးႁဵတ်းဝၢၼ်ႈ မႃးႁဵတ်းလဝ်ႉၵႆႇ မႃးႁဵတ်းၵႆႇ ႁဵတ်းလဵင်ႉမူ ဢၼ်ၼႆႉ ယူႇၼႂ်းၼၼ်ႉၼႆၵေႃႈ ၵမ်းၼႆႉ ယူႇၵႂႃႇယူႇမႃး မီးလုၵ်ႈမီးလၢၼ်ၼႆလႄႈ ပဵၼ်ၵူၼ်းၵႃႉလဝ်ႈပၢၼ်ၶဝ်ၵႆႉလူး ၶႄႇၼႆႉ။ ၵႃႉလႄႈ မီးမႃး မီးမႃးလႄႈ ႁဵတ်းလဝ်ႈၵၢႆး လဝ်ႈၵၢႆးၼႆႉ ၶဝ်ႁွင်ႉၸွမ်းႁဵတ်းၼႆၼႆႉ ပဵၼ်တေႃႇထိုင်မႃး မိူဝ်ႈၼႆႉလႄႈ လႆႈပဵၼ်မႃး ၶႄႇၵူဝ်းၵၢင်ႉၼႆႉ။ ၵေႃႈ ၶႄႇၵူဝ်းၵၢင်ႉၼႆႉ ဢၼ်ပဵၼ်ႁူဝ်ၼႃႈမၼ်းၵေႃႈ တေႃႈလဵဝ် ၶႄႇၶဝ်မိူဝ်းယိုဝ်းပႆတင်းၸုမ်းတင်းၸိူဝ်း တီႈႁူဝ်ၼႃႈမၼ်းၼၼ်ႉ ယၢမ်ႈၸွႆႈလိူဝ်ၼႂ်းၸုမ်းၶႄႇၸုမ်းၼိုင်ႈ တီႈဢၼ်လႆႈပဵၼ်ၵႅင်ႉၶေႃးသႅၼ်ႇတိူဝ်ႇ ၵႅင်ႉဢၼ်ပဵၼ်လွင်ႈလီ ႁဵတ်းလွင်ႈလီ ၵႃႉယႃႈၵႃႉၵူၼ်းၸိူဝ်းၼႆႉ။ ၵမ်းၼႆႉ ၶႄႇၶဝ်လူဝ်ႇလႄႈ ၵမ်းၼႆႉ ၵဝ်ႈၵၢင်ႉၵမ်ႉၸွႆႈဝႆႉ ၶဝ်ၶိုၼ်းယွပ်ႇဢဝ်မိူဝ်းလႄႈ ဢဝ်မိူဝ်းႁဵတ်းသင်တင်းၶိူဝ်း ႁဝ်းၵေႃႈဢမ်ႇႁူႉၸွမ်းလႆႈတႄႉၼေႃႈ။ ႁဝ်းၵေႃႈဢမ်ႇႁူႉလႆႈႁူႉၸွမ်း ၶဝ်မိူဝ်းႁဵတ်းသင် မိူဝ်းပၼ်တၢမ်ႇ ႁဵတ်းတၢင်းၽိတ်းဝႆႉၼၵ်းၼႃႇ။ ဝၼ်းမိူဝ်ႈၼႆႉ ၶႄႇၶဝ်ၵေႃႈ သင်ႇသွၼ်ၵဝ်ႈၵၢင်ႉဢၼ်ၼႃႇ ဝႃႈ ၶဝ်ယၢမ်ႈၸွႆႈလိူဝ်ၵႅင်ႉၶေႃးသႅၼ်ႇတိူဝ်ႇၼႆႉ ၵမ်းၼႆႉ ၸင်ႇလႆႈႁႂ်ႈၶဝ်ထွႆဢွၵ်ႇဝဵင်းလႃႈသဵဝ်ႈ။ ၵမ်းၼႆႉ ၶဝ်ဢမ်ႇၸၢင်ႈမႃးလူင်းၵၼ်လႄႈၼႃႇ ၶဝ်ၸၼ်လမ်ဢဝ်လႄႈၼႃႇ ၶဝ်ႁႃတီႈယူႇမႂ်ႇ မီးတီႈယူႇဢၼ်ယႂ်ႇယႂ်ႇ ၵမ်းၼႆႉ ၶဝ်လႆႈမႃးႁဵတ်းသင်လႃႇ ၶဝ်လႆႈမႃးဢဝ်သႅၼ်ဝီၸိူဝ်းၼႆႉ သႅၼ်ဝီ သီႇပေႃႉၸိူဝ်းၼႆႉ ႁဵတ်းသင်လႃႇၼႆ။ မိူဝ်ႈတၢင်းၼႆႉ ၶူဝ်းၶဵဝ်ၵေႃႈ ယၢမ်ႈၶႅၼ်တေႃႇၶူဝ်းလၢႆး။ ဝၼ်းမိူဝ်ႈၼႆႉၼႆႉ ၶဝ်လႆႈလၢတ်ႈၼႄ ပၢႆးဝူၼ်ႉၶွင်ၶဝ်ၼႃႇ ဝၼ်းမိူဝ်ႈၼႆႉ ၶဝ်လႆႈဢဝ်ဢၼ်ယႂ်ႇယႂ်ႇၼၼ်ႉ ႁဵတ်းသင်လႃႇ တင်းသီႇပေႃႉ တင်းၼမ်ႉမၼ်း တႄႉမၼ်းတေမီးဝေႃႇထၢၼ်ႇႁိၼ် တေ SSPP ၵုမ်းၵမ်လူ တူၺ်းဝႆႉယူႇ ၵဵပ်းၵိၼ်ၶွၼ်ႇဝႆႉ ႁဵတ်းဝႆႉယူႇ။ ၵမ်းၼႆႉ ၼမ်ႉတေဝႃႈ ၼႂ်းဝဵင်းမိူင်းၵုတ်ႈၸိူဝ်းၼႆႉၵေႃႈ ပလွင်ဢၢႆႈဝႃႉၼႆႉ ၶုတ်းသႅင်ၼႆႉ ပၼ်ၵူၼ်းမိူင်းၶုတ်းၶႃႈၼႃႇ။ ၼႂ်းဝဵင်းမိူင်းၵုတ်ႈၼႆႉၼႃႇ ဢၼ်ၶုတ်းသႅင်ၼႆႉ ပဵၼ်ၸုမ်းၶဝ်လၢႆလၢႆ။ ဢဝ်ၶုတ်းသႅင်ၵႃႈၼႆႉ ၵူၼ်းမိူင်းလႆႈသႂ်ႇၶွၼ်ႇၼႃႇ။ သီႇလီၵွၼ်ႇသွင်ႇၵေႃႈ လႆႈသႂ်ႇ သီႇလီၵွၼ်ႇဢႅပ်ႇၵေႃႈ ပဵၼ်ၼႆၶႃႈ။ ၵဵပ်းၵိၼ်ၶွၼ်ႇၼႆႉ ၵႆႇဢၼ်ၼူဢၼ်တူဝ်ၼႆႉ ၶႂ်ႈၵဵပ်းယဝ်ႉ၊ ၼူၸွမ်းႁိူၼ်းၼၼ်ႉ မႅင်းသၢပ်ႇၵေႃႈ ၶႂ်ႈၵဵပ်းဢဝ် ဝၼ်းမိူဝ်ႈၼႆႉ။ ၵူၺ်းၵႃႈ သူဢမ်ႇႁူႉ သူဢမ်ႇႁၼ်၊ သူႁဵတ်းၵဵင်ႈ ဢမ်ႇႁူႉဢမ်ႇႁၼ်။ ဢၼ်ၼႆႉပဵၼ် ၼႃႈတီႈပုၼ်ႈၽွၼ်း သွင် ၼႃႈတီႈသမ်ႉတွၼ်း SSPP ၽူႈၶူဝ်းၶဵဝ် ၸုမ်းသူ ၵုမ်းထိင်းပွတ်းႁွင်ႇ တီႈသူယၢမ်ႈလၢတ်ႈဝႃႈ ပဵၼ်ၼႃႈတီႈပွတ်းႁွင်ႇႁဝ်း၊ ၶႂ်ႈပွတ်းၸၢၼ်းၵေႃႈပွတ်းၸၢၼ်း။ ဝၼ်းမိူဝ်ႈၼႆႉ ၵူဝ်းၵၢင်ႉတေလိုပ်ႈသူမႃး တၢင်းပွတ်းၸၢၼ်းၸဵင်ႇၸဵင်ႇ။ ၶဝ်လၢတ်ႈဢဝ်လူး တေႁႂ်ႈမိူဝ်ႈယူႇ ပွတ်းၵၢင်လႄႈ ပွတ်းၸၢၼ်း တေဢမ်ႇပၼ်ယူႇပွတ်းႁွင်ႇဢႃႈ။ ဢမ်ႇဝူၼ်ႉတႄႉၶႃႈလႃႇ။ သင်ႁဝ်းလီတေႃႇၵၼ် ဝၼ်းမိူဝ်ႈၼၼ်ႉ၊ သင်ႁဝ်းဢမ်ႇၸႂ်ႉမႃႇၼ တေႃးသ ၸႂ်ႉသႂ်ႇၵၼ် ၼႂ်းဝၼ်းမိူဝ်ႈၼၼ်ႉ၊ ဝၼ်းမိူဝ်ႈၼႆႉ ႁဝ်းၵေႃႈတေဢမ်ႇပဵၼ်ၼႆ။ သင်ႁဝ်းလႆႈလွင်ႈဢုပ်ႇဢူဝ်းသေလႄႈ ဢုပ်ႇၵၼ်လီလီလႄႈ ႁဵတ်းၼႆ ႁဵတ်းၼႆ ၼႆႉ မႅင်ႇၵၼ်ၵဵပ်း ၸွႆႈၵၼ်ၵိၼ်ၼႆႉ ၶူဝ်းလၢႆးမႃးၸွႆႈႁဝ်းလႄႈ ၶူဝ်းလၢႆး ဝၼ်းမိူဝ်ႈၼႆႉ ႁဝ်းၼၼ်ႉ ၼႆႉ ၶူဝ်းလၢႆးၼႆႉ ၽွမ်ႉတႃႇတေၸွႆႈသူတႃႇသေႇ ၶႂ်ႈၵေႃႈ ယွတ်ႈသိုၵ်းၵေႃႈ လၢတ်ႈတႃႇသေႇ။ ဢၼ်ၼႆႉၶႃႈၼႃႇ တီႈဢၼ်ႁဝ်းဝူၼ်ႉၵႅပ်ႈ ဝူၼ်ႉၸႂ်ႉမႃႇၼ တေႃးသ ပၢႆးဝူၼ်ႉႁဝ်း ဢမ်ႇတၼ်းပိူၼ်ႈၼႆႉ ပဵၼ်ၸိူင်ႉၼႆၶႃႈ။ ပေႃးၶႃႈလၢတ်ႈၼႃႇ မၼ်းတေယၢဝ်းလႄႈၶႃႈ တေလၢတ်ႈပၼ်ဢိတ်းဢိတ်း။ လွင်ႈၼႆႉၼႆႉ ပေႃးၶႃႈလၢတ်ႈၼႆ တင်းဝၼ်းၵေႃႈ ၵူၼ်းထွမ်ႇၼႆႉ ဢမ်ႇသုတ်းၶႃႈ။ ၶႃႈလၢတ်ႈလႆႈတင်းဝၼ်းဢႃႈ ၶႃႈလႆႈၼႃႇ။ ပေႃးၶႃႈလႆႈလၢတ်ႈ ၶႃႈလၢတ်ႈတေႃႇလိင်းလိင်း ယိၼ်းၵူၺ်းၵၼ်ၼႃႇ ၶႃႈၼႆႉ ၶႃႈၶႂ်ႈလၢတ်ႈၼႄသူဢေႃႈ။ ၵွပ်ႈပိူဝ်ႈၼၼ်လႄႈ မွၵ်ႇထိုင်ၵူႈၵေႃႉဝႃႈ ဢမ်ႇႁဵတ်းဝၼ်းၼႆႉ ၽုၵ်ႇသင်လႆႈၵိၼ်ၼၼ်ႉ ဝၼ်းၼၼ်ႉၼႃႇ ၶႃႈယၢမ်ႈလၢတ်ႈတႃႇသေႇလူး။ သင်သူႁဵတ်းလီဝၼ်းၼၼ်ႉ ဢမ်ႇၸႂ်ႉတေႃးသမႃႇၼ ႁဵတ်းဝၼ်းၼၼ်ႉ တေႃႇတႆးၼင်ႇၵၼ်ၼႆ ဝၼ်းမိူဝ်ႈၼႆႉ သူတေဢမ်ႇလႆႈလႅၼ်ႈမိူဝ်ႈၼႆႉ။ ၽၢၵ်ႇထိုင်ၶႃႈ ၵူၼ်းလူင်မႃးၼႂ်း SSPP ဝူၼ်ႉလႆႈယဝ်ႉ ဢေႃႈ သူ ပေႃးဢမ်ႇပႆႇဝူၼ်ႉလႆႈၵေႃႈ ၶႃႈတေသူင်ႇ ဢဝ်မၢႆႁိူၼ်းမၢႆယေးသူမႃးလႄႈ ၶႃႈတေသိုဝ်ႉပႃထူ သူင်ႇမႃးပၼ် ၵိၼ်ပႃၼမ်ၼမ် တေလႆႈဝူၼ်ႉလႅတ်းဢိတ်း မႂ်ႇသုင်ၶႃႈ။ တေလႆႈမီးဢူဝ်ႇမေႇၵႃႇ ပၢႆးဝူၼ်ႉ တေလႆႈတၼ်းပိူၼ်ႈ မႂ်ႇသုင်ၶႃႈ။